လိူဝ်ၶဝ်ႈ ဢၼ်လိူဝ်ၸဝ်ႈၸၢင်းၸဝ်ႈသၢင်ႇၶဝ်ၸိူဝ်းၼၼ်ႉ တီႈဝတ်ႉတီႈၵျွင်းတႃႉ ႁဝ်းတေလႆႈၵိၼ်ယူႇ ဢွၼ်ၵၼ်ၵႂႃႇယွၼ်းလႄႈၼႆႉ ဢွၼ်ၵၼ်ၵႂႃႇသၵ်းၶွၼ်ႉတဝ်ႉ လဝ်ႈၼူမ်းၼိုင်မိူဝ်းၼႆႉ ၽႃႈၶူဝ်းၵေႃႈ ပေႃးယွၵ်းပေႃးယွႆႈၵႂႃႇသဵင်ႈ ၶီႈႁူၼႃ ၶီႈတႃပေႃႇ ၶီႈမုၵ်ႈၵေႃႈယွႆႉၼႃႈယွႆႉလင် ၶူဝ်းလဵင်းၵေႃႈ ပေႃးတူမ်းၼႃႈတူမ်းလင်ယဝ်ႉ ၵႂႃႇႁိူဝ်ႉၼႃႇလႃႈ ၵႂႃႇဢိင်ၽႃဢုတ်ႇၵျွင်း တီႈၵျွင်းၸေႇတဝုၼ်ႇ တီႈၵျွင်းသွမ်းၽြႃးပဵၼ်ၸဝ်ႈႁဝ်းၼၼ်ႉ။ ဢၼ်ၼိုင်ႈဢၼ်လႄႈ ၽြႃးပဵၼ်ၸဝ်ႈသမ်ႉ သတၢင်းသုင်းတေႃႇမူႇ ယူႇတီႈၼိူဝ်ပလၢင်ႇႁူင်းသႅင် ႁေႃးတြႃး ၸွတ်ႇသွတ်ႇဝေႇၼေယသတ်ႉတဝႃႇ ဢၼၼ်ႇတႃႇ ၼင်ႈယူႇတီႈၶၢင်ႈၼၼ်ႉ။ ၽြႃးပဵၼ်ၸဝ်ႈၸင်ႇဝႃႈ ဢၼၼ်ႇတႃႇ လုၵ်ႈႁၵ်ႉၵဝ်ဢိူၺ်း ၸွင်ႇမႂ်းႁၼ်ႁိုဝ်ဝႃႈ ၸွင်ႇႁၼ်သထေးသွင်ၵေႃႉ မႃးၼင်ႈဢိင်ႁူဝ်ႉဢုတ်ႇၼၼ်ႉႁိုဝ် သထေးၽၢၼ်ၼၼ်ႉ။ ဢေႃႈ ႁၼ်ၶႃႈဢေႃႈ ၼႆ။ ဢေႃႈ ၽြႃးပဵၼ်ၸဝ်ႈၸင်ႇဝႃႈ သထေးၽၢၼ်သွင်ၵေႃႉၼႆႉ သုမ်းလူင်သုမ်းလၢင်တႄႉဝႃႈ ၼႆ။ သင်ၸိူဝ်ႉဝႃႈ ပထမဢယွႆႇၼၼ်ႉ မိူဝ်ႈၶဝ်လဵၵ်ႉလဵၵ်ႉလႅင်လႅင်ၼၼ်ႉ မိူဝ်ႈၶဝ်တိုၵ်ႉလဵၵ်ႉတိုၵ်ႉသေ မိူဝ်ႈႁူႉတၢင်းၵႂၢမ်းၵူၼ်း ဢသၢၵ်ႈတင်ႈတႄႇ 1 ပီ တေႃႇႁွတ်ႈ 25 ပီၼၼ်ႉ ၶဝ်ၶတ်းၸႂ်ၵျူဝ်းၸႃး ၵႃႉၵႃႉၶၢႆၶၢႆ ႁဵတ်းတၢင်းလီ သိုဝ်ႈသိုဝ်ႈယူဝ်းယူဝ်း ၶဝ်ယင်းတေလႆႈပဵၼ်သထေးၼမ်ႇပၢတ်ႈၼိုင်ႈ ၼႂ်းမိူင်းသႃႇဝတ်ႉထိၼႆႉ ၼႆ။ သင်ၸိူဝ်ႉဝႃႈ ၶဝ်လႆႈထွမ်ႇတြႃး မီးသတိသင်ႇဝေႇၵတြႃး မိူဝ်ႈဢသၢၵ်ႈယင်းလဵၵ်ႉတင်းလႅင်ၼၼ်ႉ ၵေႃႉၽူဝ်ၼၼ်ႉ ယင်းတေလႆႈထိုင်ရႁၼ်းတႃႇ ၵေႃႉမေးတေလႆႈထိုင်ဢၼႃႇၵၢမ်ႇ ဝႃႈ။ ဢမ်ႇသင်ၼၼ်မႃးၼႆၵေႃႈ ၽႅဝ်မႃး တုတိယဢယွႆႇၼၼ်ႉၼႆႉ ၶဝ်သွင်ၶႃၽူဝ်မေးၼႆႉ ၶတ်းၸႂ်ၵျူဝ်းၸႃး ၵျၢင်ႉၵမ် ၵႃႉၵႃႉၶၢႆၶၢႆ လေႃးၵီႇဢုၵ်ႉၸႃႇၼႆႉ ၶဝ်ယင်းတေလႆႈပဵၼ်သထေးၼမ်ႇပၢတ်ႈသွင် ၼႂ်းဝဵင်းသႃႇဝတ်ႉထိၼႆႉ။ ဢမ်ႇၼၼ်ၼႆၵေႃႈ သွင်ၶႃၽူဝ်မေး လႆႈထွမ်ႇတြႃး လႆႈငိၼ်းၼမ်ႉလိၼ်းထမ်းၵႂၢမ်းသႅင်ၽြႃးပဵၼ်ၸဝ်ႈ လႆႈၵျၢင်ႉလႆႈၵမ်ၸွမ်း မီးသတိသင်ႇဝေႇၵ ႁၼ်ဢၼိၵ်ႉၸ တုၵ်ႉၶ ဢၼတ်ႉတႃႇ ယုပ်ႈၼၢမ်ႇ ဢႃႇယတၼထၢတ်ႈတင်းသဵင်ႈ သွင်ၶႃၽူဝ်မေးၼႆႉၵေႃႈ ၵေႃႉၽူဝ်ယင်းတေလႆႈပဵၼ်ဢၼႃႇၵၢမ်ႇ ၵေႃႉမေးယင်းတေလႆႈပဵၼ် သၵိတႃႇၵၢမ်ႇ ၼႆဝႃႈ။ ဢမ်ႇၼၼ်ၼႆၵေႃႈ မႃးထိုင် တတိယဢယွႆႇမႃးၼႆၵေႃႈ တေႃႇတဝ်ႈဢသၢၵ်ႈ 40 ပီမႃးၽႅဝ် 60 ပီမႃးၼႆၼႆႉ ၶဝ်တင်းၼႆႉ ၶဝ်တင်းသဵင်ႈၼႆႉ ၶတ်းၸႂ်ၵျူဝ်းၸႃး ၵႃႉၵႃႉၶၢႆၶၢႆၵၼ် လေႃးၵီႇဢုၵ်ႉၸႃႇၼႆႉ ၶဝ်ၵေႃႈယင်းတေလႆႈပဵၼ်သထေးၼမ်ႇပၢတ်ႈသၢမ် ၼႂ်းဝဵင်းၼႆႉ ၼႆ။ ဢမ်ႇၼၼ်ၼႆ ၶဝ်လႆႈထွမ်ႇလႆႈငိၼ်းတြႃး ၽြႃးပဵၼ်ၸဝ်ႈႁဝ်း လႆႈလၢတ်ႈလႆႈႁေႃးလႆႈပျေႃးတေႇသၼႃႇၼႆ လႆႈသတိသင်ႇဝေႇၵ သတိယိၼ်းၵူဝ်ၽေး ၸႃႇတိၸရႃႇ ပျႃႇထိမရၼ ၶတ်းၸႂ်ၵျူဝ်းၸႃး ၵျၢင်ႉၵမ်တြႃးၼႆႉတႄႉ ၵေႃႉၽူဝ်မၼ်းၵေႃႈ တေလႆႈႁွတ်ႈၸွတ်ႇထိုင် သၵိတႃႇၵၢမ်ႇ၊ ၵေႃႉမေးမၼ်းၵေႃႈ တေလႆႈႁွတ်ႈသေႃးတႃႇပၼ်ႇ။ လဵဝ်ၼႆႉ ပထမဢယွႆႇၵေႃႈ လူၼ်ႉၵႂႃႇယဝ်ႉ၊ တုတိယဢယွႆႇၵေႃႈ လူၼ်ႉၵႂႃႇယဝ်ႉ၊ တတိယဢယွႆႇၵေႃႈ လူၼ်ႉၵႂႃႇယဝ်ႉ၊ ႁွတ်ႈထိုင်မႃး လဵဝ်ၼႆႉ သုမ်းလူင်သုမ်းလၢင်ယဝ်ႉ၊ လေႃးၵီႇဢုၵ်ႉၸႃႇၵေႃႈ သုမ်းယဝ်ႉ၊ လေႃးၵုတ်ႉတရႃႇဢုၵ်ႉၸႃႇၵေႃႈ ဢမ်ႇပဵၼ်ယဝ်ႉ၊ ႁႅင်းမၼ်း ယုပ်ႈယွမ်းၵႂႃႇယဝ်ႉ၊ တၢႆၵႂႃႇယဝ်ႉၼႆၵေႃႈ ၶဝ်ၵေႃႈ တေသုမ်းလူင်သုမ်းလၢင်ၵႂႃႇ တူၵ်းမေႃႈငရၢႆး ၵႂႃႇတူၵ်းမိူင်းဢပႄႇသီႇပုင်ႇယဝ်ႉ။ ၵဝ်ၽြႃးပဵၼ်ၸဝ်ႈၵေႃႈ ဢမ်ႇၸွတ်ႇဢဝ်လႆႈ ၵွပ်ႈဝႃႈ ၶဝ်ဢမ်ႇမီးၸိူဝ်ႉမီးၽၼ်း ဝဵင်းၶမ်းမႃႇၼိပ်ႉပၢၼ်ႇၼၼ်ႉ ၼႆ ၽြႃးပဵၼ်ၸဝ်ႈၸင်ႇ ပွႆႇဝၢင်းပၼ်သေ ဢၼ်ၼႆႉ ၶႆႈၼႄပၼ်လွင်ႈ မႁႃႇထၼသထေး မႁႃႇထၼသထေး ၶီႈထီႇသုမ်းလူင်သုမ်းလၢင်ၵေႃႈ သုတ်းတူဝ်ၵႂႃႇတွႆႇၼိုင်ႈယဝ်ႉ။ ၵမ်းၼႆႉ တေႁေႃးလွင်ႈ ၸဝ်ႈရႁၢၼ်းပၢၼ်ၼိုင်ႈ ၵပ်ႉပီႇလ ရႁၢၼ်းၼႆႉ မႃးၵိူတ်ႇပဵၼ်ပႃၶမ်းၼၼ်ႉ ၼႄပၼ်သူၵဝ်ႁဝ်းႁႃးထႅင်ႈ။ မိူဝ်ႈယၢမ်းၼၼ်ႉ မိူဝ်ႈဢွၼ်တၢင်းပူၼ်ႉမႃးၼၼ်ႉ လၢႆသႅၼ်ၵမ်ႇၽႃႇ ပွင်ပူၼ်ႉမႃးၼၼ်ႉ မိူဝ်ႈထိုင်လၢၵ်ႈထၢၵ်ႈ ၽြႃးပဵၼ်ၸဝ်ႈၵတ်ႉသပ မိူဝ်ႈယၢမ်းၼၼ်ႉ ၵတ်ႉသပတေႃႇၽြႃးပဵၼ်ၸဝ်ႈႁဝ်း သတၢင်းသုင်းတေႃႇမူႇ ယူႇတီႈလေႃးၵထၢင်ႇထၢင်ႇသႃးသႃး ႁေႃးတြႃးမဵတ်ႉတႃႇ ဝေႇၼေယသတ်ႉတဝႃႇ မိူဝ်ႈယၢမ်းၼၼ်ႉ ယၢမ်းၼၼ်ႉ ယင်းမီးရႁၢၼ်းၸဝ်ႈပၢၼ်ၼိုင်ႈ ၸိုဝ်ႈဝႃႈ ၵပ်ႉပီႇလရႁၢၼ်း။ မၼ်းၸဝ်ႈပဵၼ်ရႁၢၼ်းယူဝ်းယူဝ်းၵူၺ်း မၼ်းဢမ်ႇလႆႈၸွတ်ႇတြႃး မၼ်းၸဝ်ႈသမ်ႉ ၵုမ်ႇၵျၢင်ႉၵမ် ႁဵတ်းၵၢၼ်ပရိယတ်ႉတိသႃႇသၼႃႇၵူၺ်း။ မၼ်းႁုပ်ႈလႆႈတြႃး ပိတၵတ်ႈ တူင်းပုင်ႇ သၢမ်ၵွင် သုတ်ႉတၼ်ႇတဝိၼယ